မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈ တင်းသဵင်ႈ။ ၼႂ်းလိူၼ်မေႇ 2025 ၼႆႉ ၶလိပ်ႉဝီႇတီႇဢူဝ်ႇ ဢၼ်ၵူၼ်းမိူင်းႁူမ်ႈတုမ် ၵႃႉၶၢႆတီႈလိၼ်ၼႂ်းမိူင်းထႆး လိုဝ်းၸွတ်ႇတူဝ်ႈဝႆႉ ၼႂ်းသူဝ်ႇသျႄႇမီႇတီႇယႃႇ။ လွင်ႈၼႆႉ ႁဵတ်းႁႂ်ႈၵူၼ်းထႆး ၸီႉၸမ်ႈဝႆႉ လၢႆယၢင်ႇလၢႆပိူင်။ ပႃးၸဵမ်သိုဝ်ႇၶၢဝ်ႇယႂ်ႇၼႂ်းထႆး လၢႆလၢႆဢၼ်ၵေႃႈ ပိုၼ်ၽၢဝ်ႇတူၵ်းတၵ်ႉဝႆႉလွင်ႈၼႆႉ။ ၵူၼ်းထႆးၸိူဝ်းၶွမ်းမႅၼ်ႉ ဢမ်ႇႁၼ်လီၸွမ်းၵေႃႈ မီးတင်းၼမ်။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ဝၢႆးသေ ၶလိပ်ႉဝီႇတီႇဢူဝ်ႇ ၵူၼ်းမိူင်းႁူမ်ႈတုမ် ၶၢႆတီႈလိၼ်ၼႂ်းမိူင်းထႆး လိုဝ်းယူႇၼိူဝ်ဢွၼ်ႊလၢႆႊၼႆႉသေ ၺႃးၵူၼ်းထႆး ၸီႉၸမ်ႈဢွၵ်ႇလၢတ်ႈၼိူဝ်ဢွၼ်ႊလၢႆႊ လၢႆလွင်ႈ။ လွင်ႈၼႆႉ ႁဵတ်းႁႂ်ႈႁႅင်းၵၢၼ်ယၢၼ်မိူင်း မႆႈၸႂ်ၵူဝ်ၸဝ်ႈၼႃႈတီႈထႆး လမ်းသွၵ်ႈၵူတ်ႇထတ်း ၵူဝ်ယူႇယၢပ်ႇၼႂ်းၵႄႈၵူၼ်းထႆးထႅင်ႈ။ လွင်ႈၵူၼ်းမိူင်းႁူမ်ႈတုမ် ၵႃႉၶၢႆတီႈလိၼ်ၸိူဝ်းၼႆႉ မီးၼမ်မႃးလႄႈ ၵူၼ်းထႆးၶဝ် ၸင်ႇၾၢင်ႉမႅၼ်ႈသေ ဢွၼ်ၵၼ်တင်ႈၶေႃႈထၢမ်ဝႃႈ ၸွင်ႇမႅၼ်ႈၸွမ်းပၵ်းၸွမ်းပိူင်ႁိုဝ် ၼႆၸိူဝ်းၼႆႉ။ ဢိင်ၼိူဝ်လွင်ႈၵူၼ်းမိူင်းႁူမ်ႈတုမ် ၵႃႉၶၢႆတီႈလိၼ်ၼႂ်းမိူင်းထႆးၼႆႉသေ ၽူႈတူင်ႉၼိုင်ၼႂ်းၸုမ်းၸွႆႈတူင်ႇၵူၼ်း ၵေႃႉၼိုင်ႈ လၢတ်ႈၼႄတၢင်းႁၼ်ထိုင်ဝႆႉၼင်ႇၼႆ။ တီႈတႄႉမၼ်း မၼ်းၸႂ်ႈတႆးႁဝ်းၶၢႆလူးၼေႃႈ၊ တႄႇဝႃႈ မၼ်းပဵၼ်ၵူၼ်းမိူင်း ၵူၼ်းထႆးပိူၼ်ႈၶၢႆ၊ မၼ်းၸႂ်ႈတီႈလိၼ်ၶဝ်လူး။ ဢၼ်တီႈဝႃႈ တေမႃးလၢတ်ႈဝႃႈ ၵူၼ်းတႆးမႃးၶၢႆတီႈလိၼ် ဢၼ်ဝႃႈၼၼ်ႉ မၼ်းၸႂ်ႈတီႈၶွင်ၶဝ်လူး၊ မၼ်းပဵၼ်ၶွင်ၵူၼ်းမိူင်းၵူၼ်းထႆးယဝ်ႉလႄႈ ပေႃးၶဝ်ၶၢႆႁင်းၵူၺ်း ၶဝ်မၼ်းတေၶၢႆဢမ်ႇလႆႈ၊ ၶဝ်ၵေႃႈလႄႈ ၵႂႃႇဢဝ်ၵူၼ်းတီႈမီးၸိုဝ်ႈသဵင် ဢၼ်တီႈပိူၼ်ႈၶျွပ်ႈ တီႈမီးၾႅၼ်းၶလပ်ႉၼမ်ၼမ် ယဝ်ႉၵေႃႈ ဢဝ်မႃးႁဵတ်း ပိူၼ်ႈမိူၼ်ဝႃႈ ၵႂႃႇႁိမ်တူဝ်ၶဝ်မႃးၶၢႆပၼ်ႁဵတ်းၼႆဢႃႈ။ ယဝ်ႉၵေႃႈ တႄႇဝႃႈ ၵူၼ်းႁဝ်းၼႆႉ ပေႃးဝႃႈၶဝ်ႈၸႂ်ၼႆ ၶဝ်ပဵၼ်တၢင်ႇတၢဝ်ႈလူး ၶဝ်တေမႃးၶၢႆၵိၼ်လႆႈ ပေႃးၸဝ်ႈၶွင်တီႈလိၼ် ဢမ်ႇမႃးၸၢင်ႈၶဝ်ၵႂႃႇပဵၼ်ၵူၼ်းႁဵတ်းၵၢၼ်ဢႃႈ။ မၼ်းၵေႃႈမိူၼ်ၼင်ႇၵူၼ်းႁဵတ်းၵၢၼ်မိူၼ်ၵၼ် တႄႇဝႃႈ ၶဝ်လႆႈၵိၼ်ပႃႇသဵၼ်ႇၼႆ မွၵ်ႈၼၼ်ႉၵေႃႈလူး တႄႇဝႃႈပဵၼ်တီႈလိၼ်ၶွင်ၶဝ်လူး။ တီႈလိၼ်ဢၼ်ၵူၼ်းမိူင်းႁူမ်ႈတုမ် ပႃးၸဵမ်ၵူၼ်းတႆး ပိုၼ်ၽၢဝ်ႇၶၢႆယူႇၼၼ်ႉ ၸဝ်ႈၶွင်တႄႉမၼ်း ၵမ်ႈၼမ်ပဵၼ်ဝႆႉၵူၼ်းထႆး။ ယူႇတီႈၵူၼ်းထႆးၸိူဝ်းၼၼ်ႉသေ ၶိုၼ်းၸၢင်ႈၵူၼ်းၸိူဝ်းၸိုဝ်ႈလိုဝ်း ၼႂ်းၵၢၼ်ပၢႆးမွၼ်းလႄႈသင် ၼႂ်းဢွၼ်ႊလၢႆႊၸိူဝ်းၼႆႉလႄႈသင်သေ မႃးပိုၼ်ၽၢဝ်ႇၶၢႆပၼ်ၵူၺ်းၼႆ ၵူၼ်းၵဵင်းမႆႇၵေႃႉၼိုင်ႈလၢတ်ႈ။ ၼႂ်းသိုဝ်ႇၶၢဝ်ႇထႆးၼိဝ်း ႁၢႆးငၢၼ်းဝႆႉဝႃႈ မီးၶလိပ်ႉဝီႇတီႇဢူဝ်ႇ ဢၼ်ၵူၼ်းတႆးၶူဝ်းသၼႃးၶၢႆတီႈလိၼ် လိုဝ်းယူႇၼိူဝ်ဢွၼ်ႊလၢႆႊ။ တီႈလိၼ်ဢၼ်ပိုၼ်ၽၢဝ်ႇၶၢႆယူႇၸိူဝ်းၼၼ်ႉ မီးၼႂ်းပိုၼ်ႉတီႈၵဵင်းႁၢႆးလႄႈ မႄႈသွတ်ႇၸိူဝ်းၼႆႉ ပဵၼ်ဝဵင်းဢၼ်တိတ်းၸပ်းတင်းၸိုင်ႈမိူင်းႁူမ်ႈတုမ်မၢၼ်ႈ ပိုၼ်ၽၢဝ်ႇၶၢႆႁႂ်ႈၵူၼ်းမိူင်းမၢၼ်ႈမႃးသိုဝ်ႉ ဝႃႈၼႆ။ ၼႂ်းၶၢဝ်ႇထႆး ၼေးသျိၼ်း TV ၵေႃႈ တႅမ်ႈတၢင်ႇဝႆႉဝႃႈ ၵူၼ်းမိူင်းတႆးမႃးထႅၵ်ႇၶၢႆတီႈလိၼ်မိူင်းထႆး ယွၼ်ႉဝၢၼ်ႈမိူင်းၶဝ်ဢမ်ႇၵတ်းယဵၼ်လႄႈ ၸူဝ်းၵၼ်မႃးယူႇမိူင်းထႆး။ ပေႃးဢဝ်ႁူဝ်ၵူၼ်းမိူင်းထႆးၵူၺ်းတႄႉ မၼ်းပႆႇမီးၼမ် ဢမ်ႇထိုင်တီႈလႆႈထႅၵ်ႇဢဝ်တီႈလိၼ်သူၼ်ႁႆႈၼႃးမႃးၶၢႆမႅင်ႇၵၼ်လေႃႇ ဝႃႈၼႆပႃး။ ဢိင်ၼိူဝ်ၶလိပ်ႉဝီႇတီႇဢူဝ်ႇ ဢၼ်ၵူၼ်းမိူင်းႁူမ်ႈတုမ်ၶူဝ်းသၼႃးၶၢႆတီႈလိၼ်ၼၼ်ႉသေ မီးၵူၼ်းထႆးၵမ်ႈၼမ် ၸီႉၸမ်ႈပၼ်တၢင်းႁၼ်ထိုင် ၼႂ်းၶွမ်းမႅၼ်ႉၾဵတ်ႉသ်ပုၵ်ႉၸိူဝ်းၼၼ်ႉဝႃႈ ၵူၼ်းမိူင်းမၢၼ်ႈမႃးထႅၵ်ႇတီႈလိၼ်ထႆးၶၢႆ ဢၼ်ၼႆႉဢမ်ႇထုၵ်ႇလီပဵၼ်၊ ၶႂ်ႈႁႂ်ႈၸဝ်ႈၼႃႈတီႈၶဝ် လူင်းထတ်းထွင်ပၼ် တီႈလိၼ်ၸိူဝ်းၼႆႉ တေယဵၼ်းပဵၼ်တီႈလိၼ်ၵူၼ်းယၢၼ်မိူင်းၸိူဝ်းၼၼ်ႉၵႂႃႇယဝ်ႉ ဝႃႈၼႆ။ ဢိင်ၼိူဝ်လွင်ႈၼႆႉ ၸၢႆးသႅင်မိူင်း မၢင်းၵွၼ်း ႁူဝ်ပဝ်ႈၵေႃသိုဝ်ႇၶၢဝ်ႇတႆး ASP လၢတ်ႈတီႈမႅဝ်းရေႇတီႇဢူဝ်ႇဝႆႉဝႃႈ တီႈလိၼ်ဝႃႈၼႆႉ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇပႅတ်ႉဢမ်ႇလႅၼ် ၶၢႆပေႃးဝႃႈ ပေႃးၶၢႆပဵၼ်သိုဝ်ႉပဵၼ်ၶၢႆၵၼ် တီႈလိၼ်ၵေႃႈသမ်ႉမီးတႄႉ ၸႂ်ႈၶႃႈ။ ၵူၼ်းသိုဝ်ႉၵေႃႈ မီးသုၼ်ႇလႆႈတႃႇတေသိုဝ်ႉ ၵူၺ်းၵႃႈ ငိုၼ်းတေလုၵ်ႉတၢင်းလႂ်မႃးၼၼ်ႉ ပဵၼ်ထႅင်ႈလွင်ႈၼိုင်ႈ။ ၵူၼ်းသိုဝ်ႉၽိတ်းဢႃႈ ၵေႃႈၽိတ်း ၵွပ်ႈပိူဝ်ႈၶူဝ်းၶွင်ၼၼ်ႉ မၼ်းၸႂ်ႈၶူဝ်းၶွင်ၽိတ်းမၢႆမီႈ ႁဝ်းဢမ်ႇၸႂ်ႈဢဝ်ယႃႈမႃႉယႃႈယွင်ႈသေ တမ်းၶၢႆ ဢမ်ႇၸႂ်ႈၶႃႈလူး။ မၼ်းပဵၼ်ၶူဝ်းၶွင်ဢၼ်ထုၵ်ႇမၢႆမီႈၶႃႈလႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ တီႈလိၼ်ၼႆႉ ၸဝ်ႈၶွင်မၼ်း ၸဝ်ႈတီႈလိၼ်တႄႉၼၼ်ႉ ယင်းပႆႇပၼ်ၵႂၢင်ႈ လႄႈ တီႈလိၼ်ၼၼ်ႉ ဢမ်ႇၸႂ်ႈတီႈလိၼ်တႃႇတေသိုဝ်ႉၶၢႆ မၼ်းပဵၼ်တီႈလိၼ်တႃႇတေပုၵ်ႇသွမ်ႈ ဢၼ်ပိူၼ်ႈမၢႆမီႈတမ်းဝၢင်းၸိူင်ႉၼၼ်ၼႆ ဢၼ်ၼၼ်ႉၵေႃႈ ပွင်ႇဝႃႈ ၸေႇတၼႃႇႁဝ်းတဵမ်ပိုင်းၼၼ်ႉ ၽိတ်းဝႆႉယဝ်ႉ ၽိတ်းမၢႆမီႈယဝ်ႉၶႃႈလူး။ ၵေႃႉလႅၼ် ၸေႃႉလႅၼ်ယဝ်ႉၶႃႈၼႃႇ တႃႇတေႁႂ်ႈလႆႈငိုၼ်းပိူၼ်ႈမႃးၼၼ်ႉ။ ပေႃးမႃးတူၺ်းၾၢႆႇၵူၼ်းသိုဝ်ႉမၼ်းၼႆၵေႃႈ ဝၢႆးသေမၼ်းသိုဝ်ႉယဝ်ႉ သင်ၶႂ်ႈၶၢႆၶိုၼ်းၼႆၸိုင် ယူႇတီႈသုၼ်ႇမၼ်း ယွၼ်ႉဝႃႈပဵၼ်သုၼ်ႇၵူၼ်းသိုဝ်ႉလႄႈၵူၼ်းၶၢႆ။ ၵူၺ်းၵႃႈ တၵ်းလူဝ်ႇႁူႉဝႆႉဝႃႈ ၸဝ်ႈၶွင်တီႈလိၼ်တႄႉတႄႉ တၵ်းတေလႆႈပဵၼ်ၵူၼ်းထႆးၵူၺ်း။ ဢၼ်ၵူၼ်းၼွၵ်ႈမိူင်းသိုဝ်ႉသေ ပဵၼ်လႆႈၸိုဝ်ႈၶဝ်ၵမ်းသိုဝ်ႈၼၼ်ႉ ပဵၼ်ႁွင်ႈၶွၼ်ႇတူဝ်ႇၵူၺ်းၼႆ ၸၢႆးသႅင်မိူင်း မၢင်းၵွၼ်း သိုပ်ႇလၢတ်ႈ။ မိူၼ်ၼင်ႇ ပွတ်းတၢင်းမႄႈသၢႆ မႄႈၾႃႉလူင် ၼႂ်းၵဵင်းႁၢႆးၸိူဝ်းၼႆႉၵေႃႈ မီးၵူၼ်းမိူင်းႁူမ်ႈတုမ်မၢၼ်ႈ ပိုၼ်ၽၢဝ်ႇၶၢႆမိူၼ်ၵၼ်။ တီႈလိၼ်ဢၼ်ၶၢႆတေႃႇၵၼ်ယူႇၸိူဝ်းၼႆႉ ၵမ်ႈၼမ်တိတ်းၸပ်းဝႆႉ လွႆၼၢင်းၼွၼ်း ၸႄႈတွၼ်ႈၵဵင်းႁၢႆး။ ၵူၼ်းပိုၼ်ၽၢဝ်ႇၶၢႆၼိူဝ်ဢွၼ်ႊလၢႆႊၵေႃႈ ပဵၼ်ၸၢဝ်းမၢၼ်ႈၸၢဝ်းတႆး ဢၼ်မီးၵူၼ်းတိတ်းတၢမ်း ၾေႃႇလူဝ်ႇဝႃႇ ၼပ်ႉႁူဝ်သႅၼ်။ သင်ဝႃႈၶၢႆတီႈလိၼ်ၼႆၵေႃႈ ၸဝ်ႈၶွင်တီႈလိၼ်သမ်ႉ ၶိုၼ်းမႅင်ႇၸႅၵ်ႇပၼ်ၶိုၼ်း ပိူဝ်ႇသဵၼ်ႇမၼ်း ငၢႆးမိူၼ်ၼၢႆးၼႃႈပွႆးၸႃးၵူၼ်းထႆးၶဝ်ၵူၺ်း။ လွင်ႈၼႆႉ မၼ်းၽိတ်းပၵ်းပိူင်မၢႆမီႈၼႆ သိုဝ်ႇၶၢဝ်ႇထႆးၼိဝ်း ႁၢႆးငၢၼ်းဝႆႉ။ ဢွင်ႈတီႈဢၼ်ၵူၼ်းမိူင်းႁူမ်ႈတုမ်မၢၼ်ႈ ဢၼ်ထႆးၶဝ်ႁွင်ႉဝႃႈ ၵူၼ်းတၢင်ႇတၢဝ်ႈၸိူဝ်းၼႆႉ မႃးၶၢႆယူႇၸိူဝ်းၼၼ်ႉၵေႃႈ ဢမ်ႇၵွမ်ႉၵူၺ်းပိုၼ်ၽၢဝ်ႇၶၢႆၼႂ်းဢွၼ်ႊလၢႆႊၵူၺ်း။ မိူၼ်ၼင်ႇ ၸွမ်းသဵၼ်ႈတၢင်းသၢႆတၢင်း ႁၼ်ပၵ်းပၢႆႉပိုၼ်ၽၢဝ်ႇၶၢႆဝႆႉ မိူၼ်ပဵၼ်တၢင်းၵၢၼ်ဝႆႉၵူၺ်း။ တႅမ်ႈပိုၼ်ၽၢဝ်ႇပႃးဝႃႈ သင်သိုဝ်ႉတီႈလိၼ်ယဝ်ႉ လႆႈပႃးၼမ်ႉပႃးၾႆး ဢမ်ႇလႆႈမႆႈၸႂ်သင်ၼႆၸိူဝ်းၼႆႉ။ ၵူၼ်းၸၢဝ်းတႆးၸိူဝ်းပိုၼ်ၽၢဝ်ႇၶၢႆၵေႃႈ သမ်ႉမိူၼ်ၼင်ႇႁူၺ်းႁွင်ႉဢဝ်ၵူၼ်းမိူင်းႁူမ်ႈတုမ်မၢၼ်ႈမႃးသိုဝ်ႉတီႈလိၼ် လၢတ်ႈဝႃႈ ၽွၼ်ႇဢဝ်ၵေႃႈလႆႈ ဢမ်ႇဢဝ်ၶီႈ ဢမ်ႇဢဝ်ၼမ်ႉတွၼ်းသင်ၼႆၸိူဝ်းၼႆႉ။ တီႈတႄႉမၼ်း ၵူၼ်းမိူင်းမၢၼ်ႈ ဢမ်ႇသိုဝ်ႉဢမ်ႇၽွၼ်ႇလႆႈတီႈလိၼ်ၵမ်းသိုဝ်ႈ။ လွင်ႈၼႆႉ ၵူဝ်ပဵၼ်လွင်ႈယွၵ်ႇလႅၼ်ၵၼ်လူးၵွၼ်ႇၼႆ ထႆးၼိဝ်း သိုပ်ႇႁၢႆးငၢၼ်းဝႆႉ။ ၵူၺ်းၵႃႈ ဢၼ်သိုဝ်ႉတီႈလိၼ်ၼႂ်းမိူင်းထႆးၼၼ်ႉ ၵူၼ်းမိူင်းမၢၼ်ႈ မိူင်းတႆး ပဵၼ်ၵမ်ႈဢေႇၵူၺ်း။ ၸိူဝ်းပဵၼ်ၸၢဝ်းၶႄႇ ဢင်းၵိတ်ႉ ၸိူဝ်းၼႆႉ ယိင်ႈၶႅၼ်းသိုဝ်ႉယူႇ သိုဝ်ႉႁဵတ်းၵၢၼ်ပၢႆးမၢၵ်ႈမီး မီးထႅင်ႈတင်းၼမ်တင်းလၢႆလူးၵွၼ်ႇၼႆ ၵူၼ်းၼႂ်းတူင်ႇဝူင်းၶၢႆတီႈလိၼ်ၵေႃႉၼိုင်ႈ လၢတ်ႈၼင်ႇၼႆ။ ၸွမ်းၼင်ႇပၵ်းပိူင်ထႆး မၢတ်ႉတႃႇ 93 ပိုၼ်းၼႄဝႆႉတႄႉ တႃႇၵူၼ်းၼွၵ်ႈမိူင်း တေပဵၼ်ၸဝ်ႈၶွင်တီႈလိၼ်မိူင်းထႆးလႆႈၼၼ်ႉ လူဝ်ႇလႆႈပဵၼ်ပီႈၼွင်ႉၵူၼ်းထႆး ဢၼ်ၶဝ်ႈပဵၼ်တၢင်းၵၢၼ်တႄႉတႄႉ တေလႆႈမီးဝႆႉငဝ်ႈႁၢၵ်ႈလၵ်းထၢၼ် ဢၼ်လူင်ပွင်ၸိုင်ႈထႆးပၼ်ၶႂၢင်ႉဝႆႉ။ ၵူၺ်းၵႃႈ တီႈလိၼ်တေဢမ်ႇလႆႈၼမ်လိူဝ် 1 ရၢႆႇ ႁိုဝ်ဢမ်ႇၼၼ် 1 ႁႆႈ။ သင်ဝႃႈပဵၼ်တီႈလိၼ်ႁူင်းၵၢၼ် လႄႈ တီႈလိၼ်ၽုၵ်ႇသွမ်ႈၼႆၵေႃႈ တေဢမ်ႇလႆႈၼမ်လိူဝ် 1 ႁႆႈ။ သင်ဝႃႈပဵၼ်ၵူၼ်းၼွၵ်ႈမိူင်း ဢၼ်မႃးလူင်းတိူၼ်းလၢင်းႁဵတ်းၵၢၼ်ပၢႆးမၢၵ်ႈမီးဝႆႉ ဢမ်ႇယွမ်း 40 လၢၼ်ႉဝၢတ်ႇ ငိုၼ်းထႆး ဢမ်ႇတၢမ်ႇၵႂႃႇၶၢဝ်းတၢင်း 3 ပီၼႆၸိုင် ၸၢင်ႈပဵၼ်လႆႈၸဝ်ႈၶွင်တီႈလိၼ် ဢမ်ႇယွမ်း 1 ႁႆႈ။ ၼႆႉၵေႃႈ လူဝ်ႇမီးဝႂ်ၶႂၢင်ႉတီႈလူင်ပွင်ၸိုင်ႈထႆးၼင်ႇၵဝ်ႇ။ လိူဝ်ၼၼ်ႉ သင်ဝႃႈပဵၼ်ၵူၼ်းၼွၵ်ႈမိူင်းသေ မႃးလူင်းတိူၼ်းလၢင်း မႃးပိုတ်ႇၶွမ်ႇပၼီႇဝႆႉၼႆၸိုင် ပဵၼ်ၸဝ်ႈၶွင်တီႈလိၼ်လႆႈမိူၼ်ၵၼ်။ ၵူၺ်းၵႃႈ ၼႂ်းၶွမ်ႇပၼီႇ ဢၼ်ၶဝ်လူင်းတိူၼ်းလၢင်းဝႆႉၸိူဝ်းၼၼ်ႉ တေလႆႈပႃးၵူၼ်းထႆး 51% ၶိုၼ်ႈၼိူဝ် ဝႃႈၼႆဝႆႉ။ ထႅင်ႈဢၼ်ၼိုင်ႈၵေႃႈ ၵူၼ်းၼွၵ်ႈမိူင်း သိုဝ်ႉႁွင်ႈၶွၼ်ႇတူဝ်ႇသေ ပဵၼ်ၸဝ်ႈၶွင်လႆႈ။ ၵူၺ်းၵႃႈ တေဢမ်ႇလႆႈသိုဝ်ႉၶွၼ်ႇတူဝ်ႇတင်းတိုၵ်း ဝႃႈၼႆဝႆႉ။ လွင်ႈၼႆႉၵေႃႈ ထႆးယၢမ်ႈဢွၵ်ႇၶၢဝ်ႇဝႃႈ ၸူဝ်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ ၵူၼ်းမိူင်းမၢၼ်ႈမႃးသိုဝ်ႉႁွင်ႈၶွၼ်ႇတူဝ်ႇယူႇသဝ်းၼမ် မိူၼ်ၼင်ႇၸွမ်းၼႂ်းဝဵင်းလူင်ၵုင်းထဵပ်ႈၸိူဝ်းၼႆႉ ဝႃႈၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ်ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။